မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶွင်ၶၢဝ်ႇ လႄႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆး ႁွတ်ႈပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ၽူႈတီႈသူၼ်ၸႂ် ပႃးဝႃႇသၼႃႇ ထွမ်ႇၶၢဝ်ႇ ငဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉ ၶွင်ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 27 လိူၼ်ထူၼ်ႈ 7 2026 ၼၼ်ႉ ၼႆၶႃႈၼေႃႈ၊ မႅၼ်ႈယူႇၼႂ်းဝၼ်းၸၼ် ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် တင်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈ ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ဝၼ်းၼႆႉၵေႃႈ ၶႃႈႁဝ်းတေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်း လူၺ်ႈလွင်ႈၼွၵ်ႈမိူင်း တီႈပဵၼ်ပၢင်သုၵ်ႉယုင်ႈတိုၵ်းၵၼ်ယူႇ ႁၢဝ်ႈႁႅင်း မီးထႅင်ႈ ၼႆၶႃႈၼေႃႈ။ မီးထႅင်ႈမိူင်းၼိုင်ႈ တီႈဢၼ်လႆႈမႃးလၢတ်ႈ လူၺ်ႈလွင်ႈလႄႈ လႆႈမႃးပိုၼ်ၽၢဝ်ႇထိုင်ၽူႈၶဵၼ် ၼၼ်ႉၵေႃႈ တႃႇသွင်မိူင်းၼႆႉ လႆႈမႃးပိုၼ်ၽၢဝ်ႇဝႆႉ မိူဝ်ႈပူၼ်ႉမႃး ဝၼ်းထီႉ 24 ထိုင် 25 ပူၼ်ႉမႃး ၼႆၶႃႈၼေႃႈ။ မႃးၼႂ်းဝၼ်းထီႉ 26 ၵမ်းၼႆႉ တေၶဝ်ႈမႃးၼႂ်းဝၼ်းထီႉ 27 ယဝ်ႉ ႁဵတ်းႁႂ်ႈလႆႈပဵၼ် သွင်ဢဵၼ်ႁႅင်းၵွင်တပ်ႉ ၼႃႈသိုၵ်း တင်းသွင်ၽၢႆႇသွင်တၢင်းၼၼ်ႉ လႆႈပဵၼ်ပၢင်တိုၵ်းလႄႈ ထူဝ်းၼႃႈသိုၵ်း လေႃႇတိုၵ်း ၸႂ်ႉၶီႇပၼႃးဝုတ်ႉ လႄႈ မၢၵ်ႇမိုဝ်း ၸိုဝ်ႈယၢမ်းလၢၵ်ႈၼၢၵ်ႈ ၵွင်ႈၵၢင်ႇ ဢၼ်ၼႂ်းၵွင်တပ်ႉမီးယူႇၼၼ်ႉ လႆႈပွႆႇၶဝ်ႈႁႃ ယိုဝ်းၸူးႁႃၵၼ် ၸူမ်တီဝႃႈ ထလူမ်ႇသႂ်ႇၵၼ် ၼႆၶႃႈၼေႃႈ။ မၢႆၵႂၢမ်းဝႃႈ ထူဝ်းၼႃႈသိုၵ်း လေႃႇတိုၵ်းၵၼ် ႁၢဝ်ႈႁႅင်းဝႆႉ ၼႂ်းၽင်ႇၼမ်ႉ မိူင်းပၢင်ႇလၢႆႇ မၼ်းၵေႃႈ ထႃႈလီႇလႅင် တီႈဝႃႈၼၼ်ႉၶႃႈၼေႃႈ။ ၼၼ်ႉၵေႃႈပဵၼ် တင်းၵွင်တပ်ႉဢဵၼ်ႁႅင်းႁူးတီး လႄႈ တင်းၵွင်တပ်ႉဢဵၼ်ႁႅင်း ၽၢႆႇတၢင်းသႃႇဢူႇဢႃႇရေႇပီးယႃး ၼႆၶႃႈၼေႃႈ။ ၶႃႈႁဝ်းပႃးပေႃႈမႄႈပီႈၼွင်ႉၶဝ် မႃးလၢတ်ႈလူၺ်ႈလွင်ႈႁူဝ်ၶေႃႈၶၢဝ်ႇငၢဝ်း ၼႂ်းဝၼ်းမိူဝ်ႈၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်း လႄႈ ၵုမ်ႇႁူးတီး လႄႈ တင်းၵွင်တပ်ႉဢဵၼ်ႁႅင်းသႃႇဢူႇဢႃႇရေႇပီးယႃး လႆႈပဵၼ်ပၢင်တိုၵ်းၵၼ် ယိုဝ်းသႂ်ႇၵၼ် ၼႂ်းၼမ်ႉပၢင်ႇလၢႆႇ ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ပိၼ်ႇပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈႁဝ်း ႁူဝ်ပၢၵ်ႇတဵမ်ၶႃႈၼေႃႈ။ ထတ်းသၢင်ဝူၼ်ႉမႄး တႅမ်ႈမၢႆ ဢၢၼ်ႇလႆႈ ပၼ်တၢင်းႁူႉ ႁၼ်တၢင်းႁၼ်ထိုင် တေႃႇပေႃႈမႄႈပီႈၼွင်ႉႁဝ်းၶဝ် ၵူႈတီႈၵူႈတၢင်း ၵူႈဢွင်ႈတီႈ ၼႂ်းမိူင်းတႆးပွတ်းပိုၼ်ႉ ဢၼ်လႆႈပဵၼ် FC ၶွင်ၶႃႈ လႄႈ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ယူႇၼၼ်ႉ ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်း ၼႆၶႃႈၼေႃႈ။ ႁူးတီးၼႆႉ လႆႈမီးၵၢၼ်ၸူမ် လႆႈမီးၵၢၼ်ပိုၼ်ၽၢဝ်ႇ မိူဝ်ႈပူၼ်ႉမႃးၼေႃႈ၊ မီးၵၢၼ်ၸူမ်တီပူၼ်ႉမႃးႁဵမ်ၵႃႈၼႃႇ၊ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်း ၼႆၶႃႈၼေႃႈ။ မိူဝ်ႈပူၼ်ႉမႃး မိူဝ်ႈဝၼ်းသဝ် ၼႆၶႃႈၼေႃႈ၊ ဝၼ်းသဝ် ႁိုဝ် ဝၼ်းဢႃးတိတ်ႉ ၼႆၶႃႈၼေႃႈ၊ မိူဝ်ႈၼႆႉၼႃႇ ပူၼ်ႉမႃး မိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 27 ယဝ်ႉ ၼႆၶႃႈၼေႃႈ။ ပူၼ်ႉမႃးဝၼ်းသွင်ဝၼ်းၼႆႉ ၽၢႆႇၵွင်တပ်ႉဢဵၼ်ႁႅင်းႁူးတီးၼႆႉ လႆႈမီးၵၢၼ်ၽၢင်ႉ ႁိုဝ်ဝႃႈ ပၼ်ပိုၼ်ၽၢဝ်ႇထိုင်မိူင်း တီႈၵွင်တပ်ႉဢဵၼ်ႁႅင်းသႃႇဢူႇဢႃႇရေႇပီးယႃးၼၼ်ႉ လႆႈလၢတ်ႈဝႃႈ တေၸူမ်တီလႄႈ တေထူဝ်းၼႃႈသိုၵ်း လေႃႇတိုၵ်း ၼႆၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး ၵမ်းၼႆႉ ပၢတ်ႇတႄႉၶႃႈၼေႃႈ။ မိူဝ်ႈၶဝ်ႈမႃးၼႂ်းဝၼ်းထီႉ 26 ၶဝ်ႈမႃးလႄႈၵေႃႈ ဝၼ်းထီႉ 27 ၼႆၶႃႈၼေႃႈ၊ 26 27 သွင်ဝၼ်း ၶဝ်ႈမႃးၼႂ်းဝၼ်းထီႉ 27 ၼႆႉ လႆႈၸႂ်ႉၶီႇပၼႃးဝုတ်ႉ ႁိုဝ် မၢၵ်ႇ ႁိုဝ် တရူၼ်း ဢမ်ႇဝႃႈပဵၼ်ၶီႇပၼႃးဝုတ်ႉ ဢၼ်ယိုဝ်းလႆႈၵႆ ဢမ်ႇဝႃႈပဵၼ်ၶီႇပၼႃးဝုတ်ႉ ဢၼ်ယိုဝ်းလႆႈႁိမ်းႁွမ်း ဢမ်ႇဝႃႈပဵၼ်တရူၼ်း မၼ်းၵေႃႈ ၶီႇပၼႃးဝုတ်ႉလွၼ်ႉ ၼႆၸိုင်ဝႃႈၼႆၶႃႈၼႃႇ လႆႈၸူမ်တီလႄႈ ယိုဝ်းၶဝ်ႈသႂ်ႇၼႂ်းၵွင်တပ်ႉဢဵၼ်ႁႅင်းသႃႇဢူႇဢႃႇရေႇပီးယႃး လႄႈ ႁဵမ်ၵႃႈ ယိုဝ်းၶဝ်ႈပႆၼႂ်းႁူင်းၵၼ်ႇၼမ်ႉ ႁူင်းၵၼ်ႇၼမ်ႉၼႆၶႃႈ ၼမ်ႉမၼ်းၼႆၶႃႈၼေႃႈ တီႈဢၼ်လမ်ႇလွင်ႈလူၺ်ႈလွင်ႈယႂ်ႇၶွင်ၼႂ်းမိူင်းသႃႇဢူႇဢႃႇရေႇပီးယႃးၼၼ်ႉ တီႈဢၼ်ယူႇႁိမ်းၽင်ႇၼမ်ႉ ထႃႈလေးလႅင် တီႈဝႃႈၼႆၶႃႈၼေႃႈ ပၢင်ႇလၢႆႇၼႆၶႃႈၼေႃႈ တီႈဢၼ်မီးၶိူဝ်းသႃႇဢူႇဢႃႇရေႇပီးယႃး ၸွင်ႇလႅၼ်ႈၵႂႃႇၵူႈမႃးၵူႈဝၼ်းၼၼ်ႉၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းသႃႇဢူႇဢႃႇရေႇပီးယႃးၼႆႉၵေႃႈ တီႈဢၼ်လႆႈၺႃးၸူမ်တီသႂ်ႇၼႆႉၵေႃႈ မီးယူႇတီႈဢႃးလၢမ်းၵူဝ်း ၼႃႇ ဢႃးလၢမ်းၵူဝ်း ဢႃးလၢမ်းၵူဝ်း လႄႈ မိူင်းယၼ်းပူး ၼႆၶႃႈၼေႃႈ။ မီးယူႇတီႈမိူင်းၸိၼ်းသႃး ၼႆၶႃႈၼေႃႈ။ မိူင်းၸိၼ်းသၢၼ်းႁေ ဢႃးလၢမ်းၵူဝ်း လႄႈ ယၢင်းပူး ၼႆၶႃႈၼေႃႈ။ လႆႈၺႃးမၢၵ်ႇ လႄႈ ၶီႇပၼႃးဝုတ်ႉ ၶွင်မိူင်းႁူးတီး ၼႆၶႃႈၼေႃႈ လႆႈပွႆႇၶဝ်ႈမႃး ႁဵတ်းႁႂ်ႈလႆႈတုမ်ႉတိူဝ်ႉသႂ်ႇၼမ်ႉမၼ်း ၼႆၶႃႈၼေႃႈ။ ႁိူၼ်းဢၼ်တၢင်ႇၼမ်ႉမၼ်းၼၼ်ႉ ႁဵမ်ၵႃႈ ၵမ်းၼႆႉ ပဵၼ်ႁူင်းၵၢၼ် တီႈဢၼ်ႁဵတ်းၼမ်ႉမၼ်းၼၼ်ႉ တီႈဢၼ်ယူႇၸပ်းၼႂ်းၼမ်ႉပၢင်ႇလၢႆႇ ႁိုဝ် ထႃႈလေးလႅင်ၼၼ်ႉ ၼႆၶႃႈၼေႃႈ။ ႁဵတ်းႁႂ်ႈလႆႈလုၵ်ႉပဵၼ်ၾႆးၵႂႃႇ ၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း တီႈဢၼ် ၸုမ်းႁူးတီး ၼႆၶႃႈၼေႃႈ ၵွင်တပ်ႉဢဵၼ်ႁႅင်းႁူးတီးၼႆႉ လႆႈၸူမ်တီၶဝ်ႈမႃးၼႆႉၵေႃႈ ပဵၼ်မၢၵ်ႇၼႆႉ လႆႈၸႂ်ႉမၢၵ်ႇသွင်မဵဝ်း ၼႆၶႃႈၼေႃႈ။ ၸႂ်ႉမၢၵ်ႇသွင်မဵဝ်း ၵေႃႈလႆႈထူဝ်းၼႃႈသိုၵ်း လေႃႇတိုၵ်းၶဝ်ႈမႃးသွင်ၵမ်း ၼႆၶႃႈၼေႃႈ။ ၵမ်းၼမ်ႇပၢတ်ႈၼိုင်ႈၵေႃႈ ၸႂ်ႉၶီႇပၼႃးဝုတ်ႉ ဢၼ်ယိုဝ်းလႆႈၵႆ ၼႃႈၶႃႈၼေႃႈ လၢႆပၢၵ်ႇလၵ်း မၢႆထလေးၼႃႈ လၵ်းပွင်းမၼ်းၶႃႈၼႃႈ။ ယဝ်ႉၵေႃႈ မီးၶီႇပၼႃးဝုတ်ႉ ဢၼ်ပွႆႇမၢၵ်ႇတႅၵ်ႇ ဢၼ်ႁၢဝ်ႈႁႅင်းလႄႈ ဢၼ်တူၵ်းလႆႈ လႄႈ ႁဵတ်းႁႂ်ႈ ၽၢႆႇတၢင်းၽူႈၶဵမ်ၼၼ်ႉ လူႉၵွႆၼမ်ၼၼ်ႉၶႃႈၼႃႈ။ မၢၵ်ႇၼႆႉ ပဵၼ်မၢၵ်ႇဢၼ်ႁၢဝ်ႈႁႅင်းမိူၼ်ၵၼ်။ ၵမ်းၼႆႉ မီးထႅင်ႈ တရူၼ်းၼႃႈၶႃႈ တရူၼ်းၵေႃႈ ပွႆႇၶဝ်ႈမႃး လၢႆလၢႆလုၵ်ႈၼမ်ၼႃႇၶႃႈၼႃႈ။ ႁဵတ်းႁႂ်ႈ တွပ်ႇတူဝ်ႈ ႁႆႈၶဝ်ႈၵႂႃႇတၢင်းမိူင်းသႃႇဢူႇဢႃႇရေႇပီးယႃးၼႆႉ ၵမ်းၼႆႉ ၺႃးတီႈမိူင်းဢၼ်ၺႃးၼမ်ႁႂ်ႈပိူၼ်ႈမူတ်းၼႆႉ ပဵၼ်မိူင်းၸိၼ်းသႃးႁေၵေႃႈ ဢမ်ႇၼၼ်ၵေႃႈ ဢႃႇရႅမ်ႇၵူဝ်ႇ ဢမ်ႇၼၼ်ၵေႃႈ ပဵၼ်မိူင်းတီႈဢၼ် လူၺ်ႈလွင်ႈလမ်ႇလွင်ႈ တွၼ်ႈတႃႇ မိူင်းသႃႇဢူႇဢႃႇရေႇပီးယႃး တီႈၶဝ်လႆႈပၵ်း ႁဵတ်းႁူင်းၵၼ်ႇၼမ်ႉမၼ်း တီႈဢၼ်တႃႇတေႁဵတ်းၼမ်ႉမၼ်းသူင်ႇဢွၵ်ႇ ၼႂ်း 1 ဝၼ်းၼႃႇ ၼႂ်း 1 လိူၼ်ၼႆႉၶႃႈၼႃႇ ပဵၼ်ႁူင်းၵၼ်ႇၼမ်ႉမၼ်းသၢႆ ပိူၼ်ႈႁွင်ႉဝႃႈ သၢႆမႄႈၼမ်ႉ ဢၼ်ႁိူဝ်းတေလႅၼ်ႈတၢင်ႇၼမ်ႉမၼ်းၶဝ်ႈဢွၵ်ႇၼႆႉ ဢၼ်ၶႅမ်ႉလႄႈ ဢၼ်ယႂ်ႇတီႈသုတ်း ၼႂ်းမိူင်းသႃႇဢူႇဢႃႇရေႇပီးယႃးၼႆႉၶႃႈၼေႃႈ။ ၵမ်းၼႆႉ ႁဵတ်းသင်ဝႃႈၼၼ်ၼႆ ၵမ်းၼႆႉ မႃးႁႆႈၸူမ်တီထႅင်ႈ ၵုမ်ႇၸုမ်းႁူႇတီႇၼႆႉ ၸႂ်ႉဢဵၼ်ႁႅင်းထူဝ်းၼႃႈသိုၵ်း ၸႂ်ႉၶီႇပၼႃးဝုတ်ႉ ၼၼ်ႉၵေႃႈ မၢၵ်ႇ တရူၼ်း ၼၼ်ႉၵေႃႈ ပဵၼ်ဢႃႇဝုတ်ႉ ႁိုဝ် ၶီႇပၼႃးဝုတ်ႉ တီႈဢၼ်ယိုဝ်းလႆႈဝႆးၼႃႇ ယိုဝ်းလႆႈႁူဝ်ႁဵင်လၵ်းမၼ်းၶႃႈၼႃႇ ၵေႃႈတွပ်ႇၶဝ်ႈမႃးထႅင်ႈ ႁႆႈၶဝ်ႈၵႂႃႇတီႈၼႂ်း ၵွင်တပ်ႉဢဵၼ်ႁႅင်းသႃႇဢူႇဢႃႇရေႇပီးယႃး ၵေႃႈတွပ်ႇၶဝ်ႈၵႂႃႇတီႈၼႂ်းၼမ်ႉမၼ်းၼႃႇၶႃႈၼေႃႈ။ တွပ်ႇၶဝ်ႈၵႂႃႇတီႈၼႂ်းႁူင်းၵၼ်ႇၼမ်ႉမၼ်းၼၼ်ႉ ၵမ်းၼႆႉ သႃႇဢူႇၵေႃႈဢမ်ႇယွမ်းၼႃႇၶႃႈၼေႃႈ။ ၽၢႆႇတၢင်းသႃႇဢူႇဢႃႇရေႇပီးယႃးၼႆႉၵေႃႈ လႆႈမီးၵၢၼ် ၸွႆႉဢဵၼ်ႁႅင်းထူဝ်းၼႃႈသိုၵ်းသေ ၶိုၼ်းတွပ်ႇတူဝ်ႈဢဝ်တႅၼ်းၶိုၼ်းၼႃႇၶႃႈ ႁႆႈၶဝ်ႈတၢင်းႁူႇတီႇၶိုၼ်းၶႃႈၼေႃႈ။ တီႈႁႆႈၶဝ်ႈတၢင်းႁူႇတီႇၼႆႉ ၸူမ်တီၶဝ်ႈၵႂႃႇတီႈ ၽၢႆႇတၢင်းဢၼ်ႁူႇတီႇ ပိူၼ်ႈႁွင်ႉဝႃႈ ၽၢႆႇလုမ်းၵပ်းသၢၼ်ၼႃႇၶႃႈၼေႃႈ။ ၽၢႆႇလုမ်းၵပ်းသၢၼ်ၼႆႉ ဢမ်ႇၵႃးၵေႃႈ ၽၢႆႇဢၼ်တီႈ မီးထၢၼ်တပ်ႉဢဵၼ်ႁႅင်းႁူႇတီႇ လၢႆလၢႆ မႃးပၵ်းတင်ႈယူႇၼႂ်းယေးမႅၼ်ႇၼၼ်ႉၶႃႈၼႃႇ ယေးမႅၼ်ႇၼႆႉၶႃႈၼေႃႈ။ ၼၼ်ႉၵေႃႈပဵၼ် ဢွင်ႈတီႈဢၼ်လူၺ်ႈလွင်ႈ တွၼ်ႈတႃႇၵွင်တပ်ႉႁူႇတီႇၼႆႉ ဝၢင်းတပ်ႉပၵ်းဝႆႉယူႇၼၼ်ႉ ၼႂ်းတႃႈႁိူဝ်းၸိူဝ်းၼႆႉၶႃႈၼႃႇ။ တွပ်ႇပၼ် လႆႈယိုဝ်းလႄႈ ဢဝ်တႅၼ်း တွပ်ႇတႅၼ်းၶိုၼ်းၶႃႈၼႃႇ။ တွပ်ႇၶဝ်ႈၵႂႃႇၼႂ်းၵွင်တပ်ႉဢဵၼ်ႁႅင်းႁူႇတီႇၼႆႉ လႆႈဝႃႈႁၢဝ်ႈႁႅင်း ပဵၼ်ဢၼ် သုၵ်ႉယုင်ႈလႄႈ လီၵူဝ်ၶႃႈၼႃႇ။ လူၺ်ႈလွင်ႈပၢင်တိုၵ်းၵၼ်ၼႃႇ ၸႂ်ႉမၢၵ်ႇတေႃႇမၢၵ်ႇ မၢၵ်ႇလူင်တေႃႇမၢၵ်ႇလူင် ၸႂ်ႉၶီႇပၼႃးဝုတ်ႉ မိူဝ်ႈတၢင်းပူၼ်ႉမႃးတႄႉတႄႉ ၵဵဝ်ႇၵပ်းလူၺ်ႈလွင်ႈတၢင်းၵွင်တပ်ႉဢဵၼ်ႁႅင်းႁူႇတီႇႁေ ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းသႃႇဢူႇဢႃႇရေႇပီးယႃးၼႆႉ မိူင်းသွင်မိူင်းၼႆႉၵေႃႈ လႆႈမီးၵၢၼ်ၶႅင်ႇၶၼ်တေႃႇၵၼ်ၵူၺ်း။ တေထူဝ်းၼႃႈသိုၵ်း တေလေႃႇတိုၵ်းၵၼ်ၼႃႇ လေႃႇတိုၵ်းၵၼ်တႄႉတႄႉ ပႆႇတိုၵ်းပွႆႇမၢၵ်ႇလႄႈ ယိုဝ်းသႂ်ႇၵၼ်ဢိတ်းဢွတ်းၵူၺ်း။ ၵမ်းၼႆႉ လႆႈပိုတ်ႇၼႃႈသိုၵ်း ထူဝ်းၼႃႈသိုၵ်း လေႃႇတိုၵ်းၵၼ်တႄႉတႄႉ ႁၢဝ်ႈႁႅင်းဝႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇမႂ်ႇမႂ်ႇ ဢၼ်တီႈၶႃႈႁဝ်းလႆႈမႃးတေႃႉတႆႇပိုၼ်ၽၢဝ်ႇၼႆႉၵေႃႈ ၼင်ႇႁိုဝ် ပေႃးတေလႆႈပၼ် တၢင်းႁူႉႁၼ် တၢင်းႁၼ်ထိုင် ႁႂ်ႈပေႃႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ လႆႈထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတွၼ်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇ ၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ မီးၶၢဝ်ႇငၢဝ်းၸိူင်ႉႁိုဝ်မႂ်ႇမႂ်ႇ ၶႃႈၵေႃႈလႆႈဢဝ်မႃးဢပ်ႉတဵတ်ႉလူင်းပၼ်ၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈ ငဝ်းလၢႆး ငဝ်းလၢႆးလႄႈ ၶၢဝ်ႇငၢဝ်း ပၢင်သုၵ်ႉယုင်ႈလႄႈ တိုၵ်းၵၼ်ႁၢဝ်ႈႁႅင်းယူႇတီႈမိူင်းၵွင်တပ်ႉဢဵၼ်ႁႅင်းႁူႇတီႇလႄႈ မိူင်းၵွင်တပ်ႉဢဵၼ်ႁႅင်းသႃႇဢူႇဢႃႇရေႇပီးယႃးၼႃႇၶႃႈ။ သွင်မိူင်းၼႆႉၵေႃႈ လႆႈၸႂ်ႉမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၽၢႆႇတိုၵ်းတၢင်းၼိူဝ်ၵၢင်ႁၢဝ်ၽွင်ႈၼႆႉ တူပ်ႇသႂ်ႇၵၼ်ၼႆႉ ဢမ်ႇယွမ်းဝႆႉၶႃႈၼႃႇ။ ၵမ်းၼႆႉ ၵွပ်ႈၼႆသေ ႁူႇတီႇၼႆႉ လႆႈမီးၵၢၼ် ပဵၼ်လႆႈမီးၵၢၼ်ၽၢႆႇတၢင်းလင် ယိုၼ်ႈမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇလႄႈ ထႅမ်ဢဵၼ်ႁႅင်းသိုၵ်းပၼ်ၼႆၶႃႈၼႃႇၼေႃႈ။ ထႅမ်ဢဵၼ်ႁႅင်းသိုၵ်းပၼ်ၼႆ ၼၼ်ႉၵေႃႈပဵၼ်မိူင်းလူင်ဢၼ်ယႂ်ႇ ဢၼ်လမ်ႇလွင်ႈဢၼ်ယႂ်ႇလူင် မၼ်းၵေႃႈပဵၼ်မိူင်းဢီႇရၢၼ်ႇၼႆၶႃႈၼေႃႈ။ လႆႈၸွႆႈ ပေႃးဝႃႈၶဝ်ပဵၼ်ၸုမ်းလဵဝ်ၵၼ် ပဵၼ်ဢူၺ်းလီၵၼ်ၼႆၶႃႈၼေႃႈ။ မၼ်းၵေႃႈၵူဝ်ႁဵတ်းႁႂ်ႈႁူႇတီႇၼႆႉ လႆႈပိၵ်ႉပႅတ်ႈၶျွင်ႈ ၼမ်ႉထႃႈတီႈလႅင်ၼႆၶႃႈၼေႃႈ။ ႁဵတ်းႁႂ်ႈလူတ်ႉၵႃး ၵႃးဢၼ်လူဝ်ႇၸႂ်ႉၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ လႆႈဝႃႈၵႃႈၶိုၼ်ႈႁဵမ်ၵႃး ၵႃႈၼႆႉ ႁိူဝ်းဢၼ်တေတၢင်ႇလႅၼ်ႈၶဝ်ႈဢွၵ်ႇတီႈဢၼ် ယူႇၸပ်း မိူင်းသႃႇဢူႇဢႃႇရေႇပီးယႃး တီႈတႃႈႁိူဝ်းၼမ်ႉၶႃႈၼႃႇ တႃႈႁိူဝ်းလႄႈတႃႈၼမ်ႉ တီႈထႃႈတီႈလႅင် တီႈဝႃႈၼၼ်ႉၶႃႈၼေႃႈ။ ၽၢႆႇတၢင်းၵွင်တပ်ႉဢဵၼ်ႁႅင်းႁူႇတီႇၵေႃႈ လႆႈမီးၶဵတ်ႇ လႆႈမီး ပိူၼ်ႈႁွင်ႉ ၵုမ်းၵမ်ဝႆႉယူႇၼႆၶႃႈၼေႃႈ။ ၵုမ်းၵမ်ဝႆႉယူႇ ႁိူဝ်းၽႂ်လႅၼ်ႈမႃးၵေႃႈ ဝႆႉတူပ်ႇပႅတ်ႈၼႆတီႈၶႃႈ။ ၵမ်းၼႆႉ လႆႈဝႃႈပဵၼ်ဢၼ်တိုၵ်းၵၼ်ႁၢဝ်ႈႁႅင်းၶႃႈ။ ၵမ်းၼႆႉၶႃႈၼႃႇ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ၽၢႆႇတၢင်းၵွင်တပ်ႉဢဵၼ်ႁႅင်းႁူႇတီႇလႄႈ သႃႇဢူႇဢႃႇရေႇပီးယႃးၼႆၶႃႈၼေႃႈ။ ၶႃႈၵေႃႈလႆႈမႃးတေႃႉတႆႇပိုၼ်ၽၢဝ်ႇလၢတ်ႈ လူၺ်ႈလွင်ႈၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆၶႃႈၼေႃႈ။ တွၼ်ႈတႃႇႁူဝ်ၶေႃႈၶၢဝ်ႇၼၼ်ႉၵေႃႈ မီးၼင်ႇၼႆၼႆၶႃႈၼေႃႈ။ ၶႃႈၸၢႆးဝၼ်း ၶျွင်ႈၶၢဝ်ႇ ၶိုၵ်ႉတွၼ်းၵူႈလွင်ႈၼၼ်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ် ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၸဵမ်ပႃႈ ၸဵမ်ၼႃႉ ၸဵမ်လုင်း ၼုမ်ႇႁၢႆး ၸၢႆးယိင်း ၵူႈၸဝ်ႈၵူႈတူၼ်ၵူႈပႃး သၢမ်ပၢၼ်ၸဵတ်းသႅင် ပႃႈၼႃႉလုင်းဢႃ ပေႃႈထဝ်ႈမႄႈဢွၵ်ႇ ပေႃႈထဝ်ႈမႄႈဢွၵ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉ ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉႁဝ်း ၵူႈဢွင်ႈတီႈ တီႈၶဝ်ႈမႃးပဵၼ်ဢဵၼ် ႁႅင်းၶႃႈႁဝ်းႁဵမ်ၵႃး မႃးပၼ် တၢင်းႁူႉႁၼ်တၢင်းႁၼ်ထိုင်တေႃႇၵၼ်ႁဵမ်ၵႃး မႃးထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းလႄႈ ၶွမ်ႇမႅၼ်ႉထၵ်ႉထၢႆၶဝ်ႈမႃးၶႃႈၼေႃႈ။ ၼင်ႇႁိုဝ်ႁဝ်းႁႃးပီႈၼွင်ႉ ၼင်ႇၵၼ်ပေႃးတေလႆႈပၼ်တၢင်းႁူႉႁၼ်တၢင်းႁၼ်ထိုင်တေႃႇၵၼ်ၼၼ်ႉႁဵမ်ၵႃး ၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၵေႃႈ ႁႂ်ႈလႆႈသူင်ႇထိုင်ၵၼ် ႁႂ်ႈလႆႈႁူႉ ၶိုၵ်ႉတွၼ်းယၢမ်းတၼ်းတေႃႇၵၼ်ၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇၶႃႈ မီးတၢင်းႁူႉၸိူင်ႉႁိုဝ် ၽႂ်မီးၸိူင်ႉႁိုဝ် ၽႂ်ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၽႂ်ၶႂ်ႈၶွမ်ႇမႅၼ်ႉၸိူင်ႉႁိုဝ်ၼႆၵေႃႈ ထၵ်ႉထၢႆ တွပ်ႇ ၶွမ်ႇမႅၼ်ႉ တၵ်ႉတႅမ်ႈၶဝ်ႈမႃးလႆႈၶႃႈၼေႃႈ။ တီႈလႂ်ၽိတ်းပိူင်ႈၵႂႃႇ တီႈလႂ်ဢမ်ႇပေႃးၶႅမ်ႉၼႆ တီႈလႂ်ၶႃႈႁဝ်းလၢတ်ႈၽိတ်းပိူင်ႈၵႂႃႇ လၢတ်ႈႁႅင်းၵႂႃႇ လၢတ်ႈဢမ်ႇပေႃးၶႅမ်ႉၵႂႃႇ မၢင်ၶေႃႈမၢင်ၵမ်း ဢမ်ႇပေႃးၸိုဝ်ႈၸႂ်ႈၸိူင်ႉႁိုဝ်ၼႆၵေႃႈ ၶႃႈႁဝ်းယွၼ်းၼွမ်းၼႄၼမ်းလႄႈ ယိၼ်းၸူမ်းပေႃႈမႄႈပီႈၼွင်ႉႁဝ်းၶဝ် ၽူႈမႃးပၼ်ႁႅင်းၶႃႈႁဝ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႃႇၶႃႈၼေႃႈ။ မႂ်ႇသုင်ၶႃႈ တွၼ်ႈတႃႇဝၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။